မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶႃႉၸိုဝ်ႈၶၢႆသဵင်ၵၼ် ၼႆၼၼ်ႉၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၵေႃႈ တေဢမ်ႇမီးၽႂ်ၶႃႈၼေႃႈ တီႈဢၼ်ဢမ်ႇထုၵ်ႇၺႃးပိူၼ်ႈၶႃႉၸိုဝ်ႈၶၢႆသဵင် ၸွင်ႇမႅၼ်ႈၶႃႈ။ ပေႃးဝႃႈမႃးတူၺ်းၶႃႈၼေႃႈ လွင်ႈတီႈဝႃႈလၢတ်ႈၶိူဝ်းၵေႃႉၼၼ်ႉပဵၼ်ၼႆ ၶိူဝ်းၼႆႉပဵၼ်ၼႆၼႆ ပေႃးဝႃႈမၼ်းပဵၼ်လွင်ႈတႄႉတႄႉၵေႃႈ မၼ်းၵေႃႈဢမ်ႇလၢၵ်ႇလၢႆးသင်ၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၼ်းတေမီးယူႇၵူၼ်းမၢင်သႅၼ်းၶႃႈၼေႃႈ ၸိုဝ်ႈဢမ်ႇၸိုဝ်ႈ ၸႂ်ႈဢမ်ႇၸႂ်ႈႁေၵေႃႈ လၢမ်းလိမ်းဝႃႈႁင်းပိူၼ်ႈ သႂ်ႇႁၢႆႉပိူၼ်ႈ ၼႄးပိူၼ်ႈလူင်ၵႂႃႇ လႆႈၸိူင်ႉၼႆၵေႃႈ သမ်ႉမီးၶႃႈၼေႃႈ။ ထိုင်တီႈပေႃးတိုၵ်ႉၶိုၵ်ႉသရေႇၼႃႈတႃပိူၼ်ႈလႄႈ တုမ်ႉယွၼ်ႈပၢႆးၸႂ်ပိူၼ်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ၵမ်းၼႆႉ လၢႆလၢႆၵေႃႉၵေႃႈ သမ်ႉမီးၵႂၢမ်းထၢမ်ဝႃႈ ၵူၼ်းၸိူဝ်းဢၼ်မီးတၢင်းယၢမ်ႈၼႃႇ လၢတ်ႈလွင်ႈဢမ်ႇလီပိူၼ်ႈၼၼ်ႉ ၶဝ်ပဵၼ်သင်ဝႆႉယူႇ ၶဝ်ဝူၼ်ႉၸိူင်ႉႁိုဝ်ဝႆႉယူႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇပၢႆးသၢႆးၶဝ်ၵေႃႈ လႆႈသပ်းလႅင်းဝႆႉ တေမီးယူႇလၢႆလၢႆၶေႃႈၼႆၶႃႈ။ ၶေႃႈထီႉၼိုင်ႈၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၶဝ်ၼႆႉဢမ်ႇမီးလွင်ႈႁတ်းႁၢၼ်ၸိူင်ႉၼႆၼေႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ၶဝ်ဢမ်ႇပေႃးၸႂ်ၵူၼ်းသေၵေႃႉၵေႃႉ ဢမ်ႇၼၼ်ၵေႃႈ ၶဝ်ၶႂ်ႈႁူႉလွင်ႈတၢင်းၵူၼ်းသေၵေႃႉၵေႃႉ ပေႃးဝႃႈၼႆၸိုင် သင်ဝႃႈၶဝ်ပဵၼ်ၵူၼ်းႁတ်းႁၢၼ်ၼႆ ၶဝ်ၵေႃႈတေၵႂႃႇထၢမ်ၵူၼ်းၵေႃႉၼၼ်ႉ ၵမ်းသိုဝ်ႈ မီးသင်ၵေႃႈလၢတ်ႈၵၼ်သိုဝ်ႈသိုဝ်ႈ ဢုပ်ႇၵၼ်သိုဝ်ႈသိုဝ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇႁတ်းႁၢၼ် တႃႇတေၵႂႃႇထၢမ်ၸိူင်ႉၼႆလႄႈ ၶဝ်ၵေႃႈလႃႈလီႈလၢတ်ႈလွင်ႈပိူၼ်ႈလူင်ၵႂႃႇ ၸိုဝ်ႈဢမ်ႇၸိုဝ်ႈ ၸႂ်ႈဢမ်ႇၸႂ်ႈၵေႃႈဢမ်ႇႁူႉၼႆ လႃႈလီႈဝႃႈလူင်ၵႂႃႇ။ မၢင်ၵေႃႉၼႆႉ လၢတ်ႈဢဝ်တၢင်းၵျေႃႇမၼ်းဝႃႈၼၼ်ႉၼႃႇၼေႃႈ ပဵၼ်ဝႆႉႁဵတ်းၼႆၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၼႆၶႃႈ ပဵၼ်ယွၼ်ႉပိူဝ်ႈဝႃႈ ၶဝ်မီးပၢႆးၸႂ်တီႈဢမ်ႇမၼ်ႈၵိုမ်းၼေႃႈ ၶဝ်ဢမ်ႇပေႃးမီးဢဵၼ်ႁႅင်းပၢႆးၸႂ်ဢမ်ႇတဵမ်ထူၼ်ႈ တေလႆႈဝႃႈပၢႆးၸႂ်ဢမ်ႇတဵမ်ထူၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ၵျိူၵ်ႈဝႃႈႁင်းပိူၼ်ႈ ၶႃႉၸိုဝ်ႈၶၢႆသဵင်ပိူၼ်ႈ လၢတ်ႈလွင်ႈဢမ်ႇလီပိူၼ်ႈ ၸိူဝ်းၼႆႉၼႆႉၼႆၼေႃႈ ၶဝ်ၵေႃႈဢမ်ႇမီးလွင်ႈမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇ လႄႈ ၶဝ်ၵေႃႈၶႂ်ႈႁႂ်ႈၵူၼ်းတင်းၼမ်ၼႆႉ မႃးသူၼ်ၸႂ်ၼိူဝ်ၶဝ်သေၵေႃႈ မႃးဢုပ်ႇၸွမ်းၶဝ် ႁႂ်ႈပိူၼ်ႈဝၢႆႇၼႃႈမႃးသူၼ်ၸႂ်ၶဝ်ၼႆ ၶဝ်တေမီးပၢႆးဝူၼ်ႉၸိူင်ႉၼၼ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၶဝ်ဢမ်ႇႁဵတ်းၸိူင်ႉၼႆၼႆ ၶဝ်ၵေႃႈဢမ်ႇႁူႉဝႃႈ ၸွင်ႇတေမီးပိူၼ်ႈမႃးသူၼ်ၸႂ်ၶဝ်ႁႃႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၶေႃႈထီႉသွင်ၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶေႃႈထီႉသၢမ်ၶႃႈၼေႃႈ။ ၶဝ်တႅမ်ႈဝႃႈ ယွၼ်ႉပိူဝ်ႈဝႃႈၶဝ်မီးတၢင်းယၢမ်ႈတီႈဢၼ်ဢမ်ႇပေႃးလီၼၼ်ႉၶႃႈၼႃႇၼေႃႈ။ ပေႃးဝႃႈမႃးၵေႃႈ ၵူၼ်းတီႈဢၼ်ၸိူဝ်းၶႃႉၸိုဝ်ႈၶၢႆသဵင်ပိူၼ်ႈ လၢတ်ႈလွင်ႈဢမ်ႇလီပိူၼ်ႈၼႆႉၶႃႈၼေႃႈ ၼႂ်းဢူၵ်းၼႂ်းၸႂ်ၶဝ်ၼၼ်ႉၼႆ ၶဝ်တေၸိူၵ်ႈႁၼ်ပိူၼ်ႈတုၵ်ႉၶ ယၢပ်ႇၽိုတ်ႇ ထူပ်းလွင်ႈတၢင်းယၢပ်ႇၶၢၼ်ၸႂ်ၸိူင်ႉၼႆၶႃႈဢေႃႈ။ မိူဝ်ႈၶဝ်ႁၼ်ပိူၼ်ႈတုၵ်ႉၶ ယၢပ်ႇၽိုတ်ႇ ၵိၼ်းၸႂ်ၶၢၼ်ၸႂ်ၼႆ ၶဝ်တေမီးတၢင်းသိူဝ်းၼႃႇ ႁဵတ်းၼႆဝႃႈၼေႃႈ။ ၶဝ်တေမီးပၢႆးၸႂ်ၸိူင်ႉၼႆသေလႄႈ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ပေႃးဝႃႈၶဝ်ႁၼ်ၼၢင်းၵေႃႉၼိုင်ႈ ၸၢႆးၵေႃႉၼိုင်ႈ မီးတၢင်းယၢပ်ႇၸိူင်ႉၼႆဝႃႈ တၢင်းတုၵ်ႉၸိူင်ႉၼႆဝႃႈၼႆ ၶဝ်ၵေႃႈတေၵျေႃႇမူၼ်ႈသိူဝ်းၸႂ်ၼႆသေလႄႈ ၶဝ်ၵေႃႈတေဢဝ်လိူင်ႈၵူၼ်းၵေႃႉၼၼ်ႉ ၵႂႃႇၶႆႈၼႄထႅင်ႈၵေႃႉႁေၵေႃႈ ၵျေႃႇၵျေႃႇမူၼ်ႈမူၼ်ႈလူင်ဝႆႉၼႆ ၶဝ်တေမီးပၢႆးဝူၼ်ႉၸိူင်ႉၼႆၼႆၶႃႈဝႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၼႆၶႃႈၼေႃႈ ၶဝ်တေမီးလွင်ႈမႆႈဢူၵ်းမႆႈၸႂ်ၼႂ်းတူဝ်ၸႂ်ၶဝ်ယူႇတႃႇသေႇ ဢမ်ႇမီးလွင်ႈမၼ်ႈၸႂ်ၼၼ်ႉၶႃႈၼႃႇၼေႃႈ။ ၵူၼ်းတီႈဢၼ်ပၢႆးၸႂ်ဢမ်ႇၵႅၼ်ႇၶႅင်ၼၼ်ႉၶႃႈ ၶဝ်ၼႆႉၵေႃႈတေဝူၼ်ႉဝႃႈ ပိူၼ်ႈၵေႃႈတေဝႃႈႁင်းၶဝ်ယူႇ ပိူၼ်ႈၵေႃႈတေၶႃႉၸိုဝ်ႈၶၢႆသဵင်ၶဝ်ယူႇ ၵွပ်ႈၼၼ်လႄႈ ၶဝ်ၼႆႉၵေႃႈတေၶႃႉၸိုဝ်ႈၶၢႆသဵင်ပိူၼ်ႈႁေၵွၼ်ႇ ႁဵတ်းၼႆၼေႃႈ။ ၶဝ်တေမီးၾိင်ႈယၢမ်ႈႁဵတ်းၸိူင်ႉၼႆၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၼႆၶႃႈ ယွၼ်ႉပိူဝ်ႈဝႃႈပဵၼ်ၽူႈယိင်းၼႆၶႃႈ။ ပေႃးဝႃႈလၢတ်ႈၸိူင်ႉၼႆၼႆ ပီႈၼွင်ႉႁဝ်းၶႃႈ ယႃႇပေၼႄတူၵ်းၸႂ်ၶႃႈၼေႃႈ၊ ၼၢင်းယိင်းၵေႃႈ ယႃႇပေၼႄတူၵ်းၸႂ်ၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ လွင်ႈၶႃႉၸိုဝ်ႈၶၢႆသဵင်ၵၼ် လွင်ႈဝႃႈႁင်းၵၼ်ၵႂႃႇၵႂႃႇမႃးမႃးၼႆႉ ၵမ်ႈၼမ်ၼႆႉၶႃႈၼႃႇ တၢင်းၾၢႆႇမေႃယႃပၢႆးၸႂ်ၶဝ်လၢတ်ႈဝႃႈ ပဵၼ်ၼၢင်းယိင်းၵမ်ႈပႃႈၼမ်ယဝ်ႉၼႆၶႃႈဝႃႈ။ ပဵၼ်ၼၢင်းယိင်းၵမ်ႈပႃႈၼမ်ဝႃႈ တီႈၸိူဝ်းၶႃႉၸိုဝ်ႈၶၢႆသဵင်ၵၼ်ဝႃႈသင်ဝႃႈၸိူဝ်းၼႆႉ ၼႂ်းတူင်ႇဝူင်းၽူႈၸၢႆးၶဝ်တႄႉၵေႃႈ တေဢမ်ႇပေႃးမီးၼၼ်ႉၶႃႈၼႃႇၼေႃႈ။ ၸွင်ႇမႅၼ်ႈၶႃႈ။ မၢင်ပွၵ်ႈ ပေႃးဝႃႈၽူႈၸၢႆးၶဝ်ဝႃႈသင်သေၼႆ ပိူၼ်ႈၵေႃႈလႄႈ ဢူဝ်း ဢၼ်ၵႆႉလၢတ်ႈၶိူဝ်းပိူၼ်ႈၼႃႇ ပေႃးတၢၼ်ႇၽူႈယိင်းဢၼ်ၼႆႉ ပိူၼ်ႈလႆႈၵႆႉဝႃႈၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၸႂ်ႈဝႃႈ ၼၢင်းယိင်းၵူႈၵေႃႉၼင်ႇၵဝ်ႇၶႃႈၼေႃႈ။ ဢၼ်ၶဝ်ၶႂ်ႈဝႃႈတႄႉၵေႃႈ ၵမ်ႈၼမ်တႄႉၵေႃႈ တေပဵၼ်ၼၢင်းယိင်းတီႈဢၼ်မီးၾိင်ႈယၢမ်ႈ ၸိူင်ႉၼင်ႇၼႆၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ တၢင်းၾၢႆႇၽူႈလူင်ႉလႅၼ်ႇပၢႆးၸႂ်ၶဝ်တႄႉၵေႃႈ တႅမ်ႈဝႆႉဝႃႈ သင်ၸိူဝ်ႉၼင်ႇဝႃႈ သူၸဝ်ႈၼၼ်ႉ ထုၵ်ႇၺႃးပိူၼ်ႈၶႃႈၸိုဝ်ႈၶၢႆသဵင် ပိူၼ်ႈသႄႉၼႄး ပိူၼ်ႈဝႃႈလွင်ႈဢမ်ႇ ပိူၼ်ႈဝႃႈဢမ်ႇလီ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇဢမ်ႇလႆႈႁဵတ်း ပေႃးဝႃႈၼႆၸိုင် ဢမ်ႇမီးလွင်ႈသင်တီႈတေဢဝ်မႃးသႂ်ႇၸႂ် ႁႂ်ႈမၼ်းပေႃးသုၵ်ႉသၵ်ႉၸႂ်ၵူၺ်း ဢမ်ႇလူဝ်ႇဢဝ်မႃးသႂ်ႇၸႂ်သင်ၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းမီးၵူၼ်းလီ ၵူၼ်းၵတ်ႉ ၵူၼ်းၶႅၼ်ႇ ၵေႃႉလႂ် တီႈမီးၶၢဝ်းယၢမ်းသေလႄႈ ၵႂႃႇၶႃႈၸိုဝ်ႈၶၢႆသဵင်လႄႈ လၢတ်ႈလွင်ႈဢမ်ႇလီပိူၼ်ႈၼႆၶႃႈဝႃႈၼေႃႈ။ ဢၼ်တီႈႁဝ်းၶႃႈ ၵိုင်ႇလီလႆႈႁဵတ်းတႄႉၵေႃႈ ၶေႃႈထီႉၼိုင်ႈၼႆၶႃႈၼေႃႈ လူဝ်ႇလႆႈၾူဝ်းၵတ်ႉတီႈလွင်ႈလီလီၵူၺ်းၼႆၶႃႈ။ ပေႃးဝႃႈႁဝ်းၶႃႈယူႇတီႈၼႂ်းတူင်ႇဝူင်းၵူၼ်း ဢၼ်ၵူၼ်းၵႆႉဝႃႈႁင်းၵၼ်ၵႂႃႇ ဝႃႈႁင်းၵၼ်မႃးၼေႃႈ မိူၼ်ၸိူင်ႉဝႃႈ ႁဝ်းယူႇၼႂ်းတူင်ႇဝူင်းၵူၼ်း ႁဵတ်းၵၢၼ်ၸွမ်းၵၼ်ႁႃႉ တုင်းတၵ်ႉၵၼ်ႁႃႉ ဝၼ်းဝၼ်းၵေႃႈ ၵုမ်ႇသႄႉၼႄးၵေႃႉ ဝႃႈႁင်းၵေႃႉၼၼ်ႉၵေႃႉၼႆႉၼႆ မၼ်းတေႁဵတ်းႁႂ်ႈပၢႆးၸႂ်ႁဝ်းတူၵ်းၶႃႈၼေႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ႁဝ်းၶႃႈဢမ်ႇလႆႈယူႇၼႂ်းတူင်ႇဝူင်းၸိူင်ႉၼၼ်ၵေႃႈ ပေႃးဝႃႈႁဝ်းၶႃႈႁပ်ႉသိုဝ်ႇ ၵမ်ႈၵုမ်ႇမႃးဝႃႈႁင်းၵေႃႉၼၼ်ႉဝႃႈၵေႃႉၼႆႉဝႃႈၼႆ မၼ်းတေႁဵတ်းႁႂ်ႈႁဝ်းသုၵ်ႉသၵ်ႉၸႂ် ၸႂ်ႁဝ်းၵေႃႈတေတူၵ်းပႃး ႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၶတ်းၸႂ်ၽိုၵ်းႁႂ်ႈတူဝ်ၸဝ်ႈၵဝ်ႇႁပ်ႉလွင်ႈလီလီၵူၺ်းၼႆၶႃႈၼေႃႈ။ ၵူႈမိူဝ်ႈၵူႈဝၼ်းၼႆႉၶႃႈ ပေႃးဝႃႈႁဝ်းၶႃႈတေထွမ်ႇဝႃႈ တေတူၺ်းဝႃႈ တေယူႇၼႂ်းတူင်ႇဝူင်းလႂ်ၵေႃႈ ယူႇၼႂ်းတူင်ႇဝူင်းဢၼ်လီၵူၺ်းၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈပၢႆးၸႂ်ႁဝ်းၶႃႈလႄႈ လွင်ႈဝူၼ်ႉႁဝ်းၶႃႈၼၼ်ႉ မၼ်းတေလႆႈၵႂႃႇတၢင်းၼႃႈလႆႈ ၸိူင်ႉၼႆၼႃႇၼေႃႈ။ တေလႆႈပၢႆးဝူၼ်ႉ ယဝ်ႉၵေႃႈတေပဵၼ် positive thinking လႄႈ ၸိူင်ႉၼႆမႃးၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ပေႃးဝႃႈ ႁႂ်ႈႁဝ်းႁပ်ႉႁူႉလႆႈဝႃႈ ဢၼ်ၵၢၼ်တီႈၶႃႈၸိုဝ်ႈၶၢႆသဵင်ပိူၼ်ႈၼႆႉ မၼ်းတေမီးၽွၼ်းတုမ်ႉယွၼ်ႈ တေႃႇတူဝ်ၸဝ်ႈၵဝ်ႇၸိူင်ႉႁိုဝ်ၼႆၼၼ်ႉၼႃႇၼေႃႈ။ ၵူၼ်းတီႈဢၼ်မီးၾိင်ႈယၢမ်ႈၶႃႈၸိုဝ်ႈၶၢႆသဵင်ပိူၼ်ႈၼၼ်ႉ ၼႄႈၼွၼ်းၶႃႈၼေႃႈ ၶဝ်ၼႆႉၵေႃႈ တိုၼ်းလႆႈႁပ်ႉၽွၼ်းတုမ်ႉယွၼ်ႈၸူးတူဝ်ၶဝ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၸၢမ်းထၢမ်တူၺ်းတူဝ်ၸဝ်ႈၵဝ်ႇၼႃႇၼေႃႈဝႃႈ ပေႃးဝႃႈႁဝ်းၶႃႈၵႂႃႇၺႃး ဢၼ်ပိူၼ်ႈမႃးၶႃႈၸိုဝ်ႈၶၢႆသဵင်ၵူၼ်းတၢင်ႇၵေႃႉၸူးႁဝ်းၼႆ ၼႂ်းဢူၵ်းၼႂ်းၸႂ်ႁဝ်းၶႃႈၵေႃႈတေဝူၼ်ႉဝႃႈ ပေႃးဝၼ်းၼိုင်ႈၼေႃႈ မၼ်းတေဢဝ်ႁဝ်းၼႆႉ ၵႂႃႇလၢတ်ႈဢဝ်ယူႇၼႆၼႆ မၼ်းၵေႃႈတေႁဵတ်းႁႂ်ႈ ၵူၼ်းတီႈဢၼ်မီးၾိင်ႈယၢမ်ႈဝႃႈႁင်းပိူၼ်ႈၼၼ်ႉၼႆ လွင်ႈယုမ်ႇယမ်ၼႆႉ မၼ်းတေလူတ်းယွမ်း ႁဵတ်းၸိူင်ႉၼႆၶႃႈၼေႃႈ။ ပိူၼ်ႈတေဢမ်ႇပေႃးယုမ်ႇယမ်ယဝ်ႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈတေဢမ်ႇပေႃးတမ်းၸႂ်ၼေႃႈဝႃႈ ၶဝ်ဝႃႈႁင်းပိူၼ်ႈလႆႈၵေႃႈ ၶဝ်ၵေႃႈတေၸၢင်ႈဝႃႈႁင်းႁဝ်းၼႆ ပိူၼ်ႈတေဝူၼ်ႉႁဵတ်းၼႆၼႆၶႃႈဝႃႈ။ ၵမ်းၼႆႉ ၶေႃႈထီႉသၢမ်ၼႆႉၵေႃႈ ႁဝ်းလူဝ်ႇလႆႈၶတ်းၸႂ်ငိူင်ႉဝႄႈ လွင်ႈၶႃႈၸိုဝ်ႈၶၢႆသဵင်ၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈၵူၼ်းႁိမ်းႁွမ်းႁဝ်းၶႃႈၼေႃႈ ၶဝ်ၵေႃႈမႃးလၢတ်ႈၼႄႁဝ်း ပေႃးဝႃႈၶဝ်မႃးလၢတ်ႈၼႄ လွင်ႈပဵၼ်တႄႉမီးတႄႉမၼ်းတႄႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈၶဝ်လၢမ်းလိမ်းသၢမ်းသိမ်းႁဵဝ်ႇၵေႃႈ သႂ်ႇႁၢႆႉပိူၼ်ႈႁႃႉ လၢတ်ႈလွင်ႈဢမ်ႇလီပိူၼ်ႈႁႃႉ ဝႃႈသင်ႁႃႉ ၸိူဝ်းၼႆႉၼႆ ႁဝ်းယႃႇပေၵႂႃႇဢုပ်ႇၸွမ်း ယႃႇပေၵႂႃႇဝႃႈၸွမ်းၼႆၶႃႈၼေႃႈ။ ႁဝ်းၼႆႉၵေႃႈ လူဝ်ႇလႆႈပၢႆႈ လူဝ်ႇလႆႈဝႃႈ ႁဝ်းမီးၵၢၼ်ဢိတ်းၼႃႇ ၵႂႃႇတႂ်ႈၵႂႃႇၼိူဝ် ႁဵတ်းၸိူင်ႉၼႆတေလီၼႆၶႃႈၼေႃႈ။ ယႃႇပေၵႂႃႇႁူမ်ႈၶဝ်သေလႄႈ ဝႃႈႁင်းပိူၼ်ႈၼႆၶႃႈၼေႃႈ မၼ်းဢမ်ႇလီၼႆၶႃႈဝႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၼႆၶႃႈၼေႃႈ လၢတ်ႈၵႂႃႇသိုဝ်ႈသိုဝ်ႈၼႆၶႃႈ။ သင်ၸိူဝ်ႉၼင်ႇဝႃႈ မီးၵူၼ်းမႃးၶႃႈၸိုဝ်ႈၶၢႆသဵင်ပိူၼ်ႈတီႈႁဝ်းၼႆ ႁဝ်းဢမ်ႇလႆႈၸႂ်ၼႆၵေႃႈ လၢတ်ႈဝႃႈ ႁဝ်းဢမ်ႇၸိူၵ်ႈ ႁဝ်းဢမ်ႇၸိူၵ်ႈဝႃႈႁင်းပိူၼ်ႈ ဝႃႈသင်ဝႃႈၸိူင်ႉၼႆ ႁႂ်ႈလႆႈလၢတ်ႈၸိူင်ႉၼႆၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉႁႃႈၶႃႈ ႁဝ်းမႃးတူၺ်းၼႆၶႃႈဝႃႈၼႃႇ ဝႃႈၵူၼ်းတီႈဢၼ်ၸိူၵ်ႈၶႃႈၸိုဝ်ႈၶၢႆသဵင်ပိူၼ်ႈၼၼ်ႉၼႆ ၶဝ်ယုပ်ႈယွမ်းဢီႈသင်လႄႈ ၶဝ်လူဝ်ႇတၢင်းၸွႆႈထႅမ်ဢီႈသင်ၼႆၼၼ်ႉၼႃႇၼေႃႈ။ ၵူၼ်းတီႈဢၼ်မီးတၢင်းမူၼ်ႈတၢင်းသိူဝ်းတဵမ်ထူၼ်ႈၶႃႈၼေႃႈ ဢမ်ႇဝႃႈတေပဵၼ်ပၢႆးတူဝ်ပၢႆးၸႂ် ဝႃႈသင်ဝႃႈၸိူင်ႉၼႆၼေႃႈ ၶဝ်တိုၼ်းဢမ်ႇမီးၶၢဝ်းယၢမ်း တႃႇတေၵႂႃႇႁႃလိူင်ႈပိူၼ်ႈ ႁဵတ်းၸိူင်ႉၼႆဝႃႈၼႃႇ။ ၵူၼ်းတီႈဢၼ်မီးၼမ်ႉၸႂ် ၸႂ်လဵၵ်ႉၸႂ်ၼွႆႉ ၼႂ်းတူဝ်ၼႂ်းၸႂ်လႄႈ ၸိူၵ်ႈဝႃႈႁင်းပိူၼ်ႈ ၸိူၵ်ႈလၢတ်ႈလွင်ႈဢမ်ႇလီပိူၼ်ႈၼၼ်ႉၼႆ မၼ်းတေပဵၼ်ယွၼ်ႉပိူဝ်ႈဝႃႈ ၶဝ်ဢမ်ႇမီးလွင်ႈတဵမ်ထူၼ်ႈ ၼႂ်းၸူဝ်ႈၸၢတ်ႈပၢၼ်ၶဝ်ၵေႃႈပဵၼ်လႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈထၢမ်တူၺ်းဝႃႈ သူလူဝ်ႇဢီႈသင် လူဝ်ႇတၢင်းၸွႆႈထႅမ်ဢီႈသင်ၽွင်ႈ ပေႃးဝႃႈၸွႆႈ ပေႃးဝႃႈၶဝ်လူဝ်ႇၼႆၵေႃႈ ၸွႆႈထႅမ်ၵႂႃႇ ၸွမ်းၼင်ႇတီႈဢၼ်ပွင်ပဵၼ်လႆႈၼၼ်ႉၼႆၶႃႈဝႃႈၼေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ Strong Mental Health ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။